မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ၶၢဝ်းယၢမ်းႁူဝ်ၶမ်ႈ 4 မူင်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇၵူႈဝၼ်းၵူၺ်းၶႃႈၼေႃႈ ၶၢဝ်ႇဢမ်ႇပေႃးမီးလႄႈ ၶႃႈၵေႃႈလႆႈပႂ်ႉၶၢဝ်ႇတင်းဝၼ်း ႁုပ်ႈႁေၵေႃႈ တေတႄႇမႃးလူဢၢၼ်ႇပၼ်ပီႈၼွင်ႉၶဝ်ၵႂႃႇၶႃႈၼႃႈ။ ၶၢဝ်ႇ DVB တႅမ်ႈဢွၵ်ႇမႃးဝႃႈ မိူင်းၵုတ်ႈၼႆႉ ယၢမ်းတေႃႈလဵဝ် ၸုမ်းယိပ်းၵွင်ႈၵၢင်ႇ ဢၼ်မီးယူႇၼႂ်းဝဵင်းမိူင်းၵုတ်ႈ လၢႆလၢႆၸုမ်း ဢဵၼ်းဢၢၼ်းတႃႇတေႁူမ်ႈႁွမ်းၵၼ်ႁေၵေႃႈ ႁဵတ်းပဵၼ်တပ်ႉပွင်ၸုႁေ ဢုပ်ႉပိူင်ႇၵွၼ်းၵုမ်းၵႂႃႇၼႆၶႃႈၼေႃႈ။ မၼ်းပဵၼ်လိၵ်ႈမၢၼ်ႈဝႆႉၶႃႈၼႃႈ။ ယွၼ်းၼွမ်းသင်ၸိူဝ်ႉဝႃႈ ဢမ်ႇၶိုတ်းၸႂ်ၼႆၵေႃႈ ၽၢႆႇ TNLA ၼႆႉၵေႃႈ ႁူမ်ႈဝႃႈၵိုတ်းတိုၵ်းႁေၵေႃႈ ပိုၼ်ၽၢဝ်ႇဢွၵ်ႇမႃးဝႃႈ တေထွႆဢွၵ်ႇပၼ် ၼႂ်းဝဵင်းမိူင်းၵုတ်ႈ ဝႃႈၼႆသေတႃႉၵေႃႈ တေႃႇထိုင်ယၢမ်းတေႃႈလဵဝ် ယင်းတိုၵ်ႉမီးယူႇၼႂ်းဝဵင်းမိူင်းၵုတ်ႈၵူၺ်း ပႆႇဢွၵ်ႇၵႂႃႇလႂ်ၼႆၶႃႈၼႃႈ။ ဢိင်ၼိူဝ်ၸုမ်း TNLA ဢဝ်ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ယိုၼ်ႈမွပ်ႈပၼ်ၶိုၼ်း ၼႂ်းမိုဝ်းၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ၸုမ်းၵူၺ်းလီၶဝ် ဢၼ်မႃးၸွႆႈၶဝ်တိုၵ်းႁေ သိမ်းဢဝ်လႆႈဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ၸႃႉပဵၼ်ၸုမ်း PDF ၶဝ်ၸိူဝ်းၼႆႉၵေႃႈ ဢမ်ႇပေႃးႁၢၼ်ႉၸႂ်ၼႆၶႃႈၼႃႈ။ ယၢမ်းတေႃႈလဵဝ် မီးၶၢဝ်ႇဢွၵ်ႇမႃးဝႃႈ ၸုမ်းၵူၺ်းလီၶဝ်တင်းသဵင်ႈၸိူဝ်းၼႆႉ တေႁူမ်ႈႁွမ်းၵၼ်ႁေ ၶိုၼ်းသိုပ်ႇၵွၼ်းၵုမ်းဢဝ် လူၺ်ႈတီႈဢမ်ႇၶႂ်ႈပၼ်သိုၵ်းမၢၼ်ႈၼၼ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ လႆႈငိၼ်းၶၢဝ်ႇၸိူင်ႉၼႆႁေလႄႈၵေႃႈ ပီႈၼွင်ႉဝဵင်းမိူင်းၵုတ်ႈ ယၢမ်းတေႃႈလဵဝ် ဢွၼ်ၵၼ်ပၢႆႈဢွၵ်ႇဝဵင်း ဝႃႈၼႆၶႃႈၼေႃႈ။ ထိုင်တီႈႁႃၶၢပ်ႇလူတ်ႉၵႃး ဢွၵ်ႇမိူဝ်းပေႃးဢမ်ႇမီးၼႆၶႃႈၼႃႈ။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းဢၼ်ဢွၵ်ႇမႃးလႆႈၵေႃႈ ဢမ်ႇမီးၽႂ်ၶႂ်ႈၶိုၼ်းၶဝ်ႈမိူဝ်းၶိုၼ်းၼၼ်ႉၶႃႈၼႃႈ။ လူတ်ႉၵႃးဢၼ်လုၵ်ႉတီႈတၢင်ႇဝဵင်း ၶဝ်ႈမိူဝ်းၶိုၼ်းဝဵင်းမိူင်းၵုတ်ႈၼႆႉ ဢမ်ႇမီးလႄႈ ပီႈၼွင်ႉဢၼ်ၸိူဝ်းယူႇဝႆႉၼႂ်းဝဵင်းမိူင်းၵုတ်ႈ ဢၼ်ၸိူဝ်းၶႂ်ႈပၢႆႈဢွၵ်ႇမႃးၸိူဝ်းၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ ဢမ်ႇမီးလူတ်ႉၵႃးတႃႇတေဢွၵ်ႇပၢႆႈ ဝႃႈၼႆၶႃႈ။ မိူဝ်ႈၵႆႈၼႆႉၵေႃႈ ၶႃႈလႆႈလူၵႂႃႇပႃးၼႂ်းၶၢဝ်ႇတႆးထီႇဝီႇဢွၼ်ႇလၢႆးၶႃႈၼႃႈ။ လူတ်ႉၵႃးႁႃယၢပ်ႇ ၶၼ်ၵႃႈၶိုၼ်ႈၼၼ်ႉၶႃႈၼေႃႈ။ မိူဝ်ႈတၢင်းၼႆႉ တေမီးၼႂ်းၵႄႈ 200,000 ထိုင် 400,000 ဝႃႈၼႆၶႃႈ။ ၵႃႈလူတ်ႉၵႃႈၵႃး ဢၼ်လုၵ်ႉဝဵင်းမိူင်းၵုတ်ႈ တေႃႇထိုင်ဝဵင်းလိူဝ်ႇၶႃႈၼႃႈ။ ယၢမ်းတေႃႈလဵဝ်ၼႆႉ ၶိုၼ်ႈၵႂႃႇထိုင် ၼိုင်ႈၵေႃႉၼႆႉ လႆႈပၼ်ထိုင် 600,000 ဝႃႈၼႆတႃႉၵေႃႈ မီးငိုၼ်းၸၢႆႇပၼ်သေတႃႉၵေႃႈ လူတ်ႉၵႃးတႃႇတေဢွၵ်ႇၼႆႉ ဢမ်ႇမီးဝႃႈၼႆၶႃႈ။ ၼၼ်ႉၵေႃႈပဵၼ်တၢင်းယၢပ်ႇၽိုတ်ႇ ပီႈၼွင်ႉဝဵင်းမိူင်းၵုတ်ႈၶဝ်ၶႃႈၼေႃႈ။ တူၺ်းလၢႆးမၼ်းတႄႉၵေႃႈ လႅပ်ႈတေသုၵ်ႉသၵ်ႉလႄႈ ပီႈၼွင်ႉၵူၼ်းမိူင်းၵေႃႈ ဢွၼ်ၵၼ်ပၢႆႈႁႃတီႈလွတ်ႈၽေးၼၼ်ႉၶႃႈၼႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈတႅမ်ႈဝႆႉၶႃႈၼေႃႈ။ ၶႃႈတေယွၼ်းယိပ်းႁေမႃးလူပၼ် ယွၼ်ႉပိူဝ်ႈဝႃႈ ႁႃသူတ်ႉမၼ်း ဢမ်ႇႁၼ်ၶႃႈၼေႃႈ။ မိူဝ်ႈဝၼ်းထီႉ 7 ယၢမ်းၵၢင်ၼႂ် လိူၼ်ၼူဝ်ႇဝႅမ်ႇပႃႇ သိုၵ်းမၢၼ်ႈယိုတ်းမိူင်း ပိုတ်ႇၼႄၶိူင်ႈၸႂ်ႉတိုဝ်းၵၢၼ်သိုၵ်းၵူႈလွင်ႈလွင်ႈ ၵဵဝ်ႇလူၺ်ႈႁွင်ႈၵၢၼ်တပ်ႉၵၢင်ႁၢဝ် တပ်ႉလူမ်း တီႈဝဵင်းလူင်ၼေႇပျီႇတေႃႇ။ တၢမ်တူဝ်မိၼ်းဢွင်ႇလၢႆႇၵေႃႈ ၶိုၼ်ႈႁွတ်ႈပၢင်ပွႆး ပၢႆးၼႄၶူဝ်းၶွင်တပ်ႉသိုၵ်းမၢၼ်ႈ ၽၢႆႇႁွင်ႈၵၢၼ်တပ်ႉၵၢင်ႁၢဝ် တပ်ႉလူမ်းၼၼ်ႉသေ မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ တင်ႈတႄႇပီ 2011 ထိုင် ပီ 2025 ၶၢဝ်းတၢင်း 15 ပီမႃးၼႆႉ လႆႈၽိူမ်ႉပၼ်ႁိူဝ်းဝိၼ်ၼမ်ႉၵတ်းၵူၼ်းသိုၵ်း ၵူႈသႅၼ်းသႅၼ်း တႃႇႁႂ်ႈႁွင်ႈၵၢၼ်တပ်ႉ ဢိင်ၼိူဝ်ပၼ်ႁႃၵၢၼ်မိူင်းၵၢၼ်သိုၵ်း ၼႂ်းယၢမ်းတေႃႈလဵဝ်ၼႆႉသေ လႆႈတွၼ်ႈသွၼ်ဝႃႈ ႁိူဝ်းမိၼ်လႄႈ တရူၼ်းၼႆႉ ပဵၼ်ၶိူင်ႈၵမ်ႉၵႅမ်သိုၵ်း ဢၼ်ဢမ်ႇမီးဢမ်ႇပဵၼ် ဝႃႈၼႆၶႃႈ။ ၼႂ်းပၢင်ပွႆးၼၼ်ႉ သိုၵ်းမၢၼ်ႈပိုတ်ႇမိၼ်ၼႄ ႁိူဝ်းဝိၼ်သႅၼ်း Mi-17 တႃႇသီႇလမ်း၊ ယူႇရူဝ်ႇၶွပ်ႉတႃႇ တႃႇသွင်လမ်း၊ Bell 206 တႃႇသွင်လမ်း၊ H-125 တႃႇသွင်လမ်း၊ ႁိူဝ်းဝိၼ်ၸွပ်ႇၶၢဝ်ႇ MTX-1B တႃႇၼိုင်ႈလမ်း၊ MTX-A တႃႇၼိုင်ႈလမ်း လႄႈ ႁိူဝ်းဝိၼ်ဢၼ်ၸႂ်ႉတႃႇၽိုၵ်းၵူၼ်းသိုၵ်း ႁေႃႈသႅၼ်း Grob-100TB ၼၼ်ႉၼိုင်ႈလမ်း၊ ႁိူဝ်းဝိၼ်ဢၼ်ၸႂ်ႉတိုဝ်းၽၢႆႇၵၢၼ်တေႃႉသူင်ႇၶိူင်ႈၸႂ်ႉတိုဝ်းသိုၵ်း ATR ၼၼ်ႉၼိုင်ႈလမ်း၊ Beech-1990D တႃႇသွင်လမ်း၊ ႁိူဝ်းဝိၼ်တိုၵ်း ၸႅတ်ႉၾၢႆႇတႃႇ သႅၼ်း K-8 တႃႇသီႇလမ်း၊ MiG-29 တႃႇႁႃႈလမ်း၊ ႁိူဝ်းဝိၼ်တိုၵ်း ၸႅတ်ႉၾၢႆႇတႃႇ ဢၼ်ၸႂ်ႉတိုဝ်းလႆႈၵူႈလွင်ႈလွင်ႈ သႅၼ်းယႂ်ႇ Su-30 SME တႃႇသၢမ်လမ်း ဝႃႈၼႆၶႃႈ။ လႆႈႁူႉဝႃႈ ႁိူဝ်းဝိၼ်တိုၵ်းတႃႇႁႃႈလမ်းၼႆႉ မိၼ်းဢွင်ႇလၢႆႇ တိုၵ်ႉသိုဝ်ႉမႃးမႂ်ႇမႂ်ႇ တီႈလူင်ပွင်ၸိုင်ႈမိူင်းၶႄႇ မိူဝ်ႈလိူၼ်မေႇ လႄႈ လိူၼ်ၵျုၼ်ႇ ပီ 2025 ၼႆႉ ဝႃႈၼႆၶႃႈ။ ႁိူဝ်းဝိၼ်တေႃႉသူင်ႇၶူဝ်းၶွင် ဢၼ်မိၼ်းဢွင်ႇလၢႆႇပိုတ်ႇၼႄၼႆႉ ယၢမ်ႈတေႃႉမၢၵ်ႇမိူဝ်းပွႆႇသႂ်ႇ ၼႂ်းပိုၼ်ႉတီႈၸုမ်းသိုၵ်းၸၢဝ်းၶိူဝ်း ၼႂ်းမိူင်းတႆးပွတ်းႁွင်ႇ မိူင်းရၶႅင်ႇ ယွၼ်းၼမ်ၶႃႈ မိူင်းမၢၼ်ႈ ထုင်ႉပဵင်း မိူင်းယၢင်းလႅင် မိူင်းၶၢင် ၸဵမ်ၸိူဝ်းၼႆႉ ပႃးဝႆႉၼႂ်းၸိူဝ်းၼႆႉၼႆၶႃႈၼႃႇ။ ၽူႈမီးၸၼ်ႉၼႂ်းတူင်ႇဝူင်းႁွင်ႈၵၢၼ်တပ်ႉၵၢင်ႁၢဝ်သိုၵ်းမၢၼ်ႈ ဢၼ်ႁဵတ်း CDM ဝႆႉၼၼ်ႉ တူၵ်းတၵ်ႉလၢတ်ႈၼႄဝႆႉၼင်ႇၼႆ ဝႃႈၼႆၶႃႈ။ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼႃႇ တီႈၶႃႈလႆႈဢဝ်မႃးဢၢၼ်ႇၼႄ ၽၢႆႇ ၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းပီသွင်ပီမႃးၼႆႉ ဝၢႆးႁႄပၢင်ၽႅၼ်သိုၵ်းယဝ်ႉ တႃႇတေသိမ်းဢဝ်ၶိုၼ်းမိူင်းၸိူဝ်းၼႆႉ ဝဵင်းၸိူဝ်းၼႆႉတႄႉၵေႃႈ ၶဝ်ၵေႃႈလႆႈၸႂ်ယႂ်ႇတပ်ႉၵၢင်ႁၢဝ်တႄႉတႄႉဝႃႈဝႃႈၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ 11 Media Group တႅမ်ႈဝႆႉဝႃႈ တႃႇတေတွတ်ႈၶႅပ်းၵၢင်ၸႂ်လႆႈလူင်ႈၼႃႈၼၼ်ႉ တႄႇဢဝ် ၼူဝ်ႇဝႅမ်ႇပႃႇ 17 ဝၼ်း တေႃႇထိုင် 21 ဝၼ်း ၸိူဝ်းၼႆႉ ၸႃႉဢၼ်ပဵၼ်တွၼ်ႈတႃႇလုၵ်ႈႁဵၼ်းၸၼ်ႉၸွမ်ၶဝ် ဢမ်ႇဝႃႈၶိုၼ်ႈဝႆႉ ၸၼ်ႉၸွမ်ႁူင်းမူၺ်းၶႃႈၼေႃႈ တီႇၵရီႇၶေႃးလဵၵ်ႉ ၸိူဝ်းၼႆႉၶႃႈၼႃႇ ၶဝ်ႈမိူဝ်းတွတ်ႈၶႅပ်းၵၢင်ၸႂ်လႆႈတီႈႁွင်ႈၵၢၼ် ဢၼ်မၵ်းမၼ်ႈဝႆႉၼႂ်းၸၼ်ႉၸွမ်ၸိူဝ်းၼၼ်ႉလႄႈ ဝႃႈၼႆၶႃႈ။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်လုၵ်ႈႁဵၼ်းၸၼ်ႉၸွမ်သေ ဢႃႇယုၵေႃႈထူၼ်ႈတဵမ် 18 တဵမ်ယဝ်ႉၼႆၸိုင် မီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်ယဝ်ႉ။ သင်ဝႃႈၶႂ်ႈတွတ်ႈၶႅပ်း ယွၼ်းၼွမ်းၶႃႈ ၶႅပ်းၵၢင်ၸႂ်ဝႆႉ တွတ်ႈမႄးဝႆႉလူင်ႈၼႃႈၼႆၵေႃႈ ၶဝ်ႈမိူဝ်းတွတ်ႈလႆႈ ၼႂ်းဝၼ်းတီႈဢၼ်မၵ်းမၼ်ႈဝႆႉၼၼ်ႉ ဝႃႈၼႆၶႃႈၼႃႇ။ ၼႆႉၵေႃႈ ၽၢႆႇၶွမ်ႇသျိၼ်ႇပၢင်လိူၵ်ႈတင်ႈၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈၼင်ႇၼႆၶႃႈ။ ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇႁူင်းႁဵၼ်းၸၼ်ႉ လုၵ်ႈဢွၼ်ႇၸၼ်ႉၸွမ်ၸိူဝ်းၼႆႉ ၶဝ်တေလုၵ်ႉမၢင်တီႈမၢင်တၢင်း ဢမ်ႇလႆႈယူႇတီႈႁိူၼ်းတီႈယေး ဝဵင်းတူဝ်ၸဝ်ႈၵဝ်ႇၵိူတ်ႇၼၼ်ႉႁေၵေႃႈ မႃးၶိုၼ်ႈၸၼ်ႉၸွမ်ဝႆႉတၢင်ႇတီႈ။ ၽွင်းယၢမ်းၼၼ်ႉၼႆ ႁဝ်းၶႃႈမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ် ၸွမ်းၼင်ႇတီႈဢၼ်ႁဝ်းၶႃႈမႃးၶိုၼ်ႈႁဵၼ်းၼၼ်ႉလႆႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ႁူဝ်ၼိုင်ႈၶႃႈၼေႃႈ။ သိုပ်ႇသေၵေႃႈ ၶႃႈတေယွၼ်းမႃးလူပၼ်ၶၢဝ်ႇၶၼ်ၶမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ လူင်းမႃးၶိုၼ်းဢိတ်းၼိုင်ႈၶႃႈၼေႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ 1 ၵျၢပ်ႈ ထိုင်ၵႂႃႇ 84 သႅၼ်တဵမ်ၶႃႈၼႃႇ။ ၶၼ်ငိုၼ်းတႄႉၵေႃႈ ယင်းတိုၵ်ႉသိုပ်ႇမိူၼ်ၵဝ်ႇ ဢမ်ႇပႆႇလႆႈဝၢႆႇပႅၵ်ႇပိူင်ႈသင် ၵႃႈႁိုဝ်ၶႃႈၼေႃႈ။ 1 ဢမေႇရိၵၢၼ်ႇ USD တေႃႇလႃႇၶႃႈ လႆႈယူႇငိုၼ်းမၢၼ်ႈ 4008 ၶၼ်ၶႃႈၼႃႇ။ ၶၼ်ၶၢႆမၼ်းၶႃႈၼေႃႈ။ ဢၼ်ၼႆႉ ငိုၼ်းၶႄႇ 1 ယႂၼ် လႆႈယူႇ 506 ၶၼ် တေႃႇထိုင် 507 ၶၼ်။ ငိုၼ်းထႆး 1 ဝၢတ်ႇ လႆႈယူႇမွၵ်ႈ 120 တေႃႇထိုင် 123 ၼႆ ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၼ်ငိုၼ်းတွၼ်ႈတႃႇဝၼ်းမိူဝ်ႈၼႆႉၶႃႈၼႃႇ။ ယဝ်ႉၵေႃႈ ၽၢႆႇမိူင်းထႆးၵေႃႈ လူင်ပွင်ၸိုင်ႈၽၢႆႇမိူင်းထႆးၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ တေသိုပ်ႇတေႃႇဢႃႇယုပၼ်ႁႅင်းၵၢၼ်ယၢၼ်မိူင်းၶဝ် ၸႃႉၸိူဝ်းမီးယူႇၼႂ်းမိူင်းထႆး ဢမ်ႇဝႃႈပဵၼ်ၸၢဝ်းၶိူဝ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းလၢဝ်း မိူင်းဝႅတ်ႉၼမ်းၶဝ် တေတေႃႇပၼ်ဢႃႇယုထႅင်ႈ တႃႇၶၢဝ်းတၢင်းပီၼိုင်ႈ ဝႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈဝႃႈ တႃႇၵူၼ်းမႂ်ႇၵေႃႈတေပႃး ၵူၼ်းၵဝ်ႇၵေႃႈႁူမ်ႈပႃး ၼႆၶႃႈၼႃႇ။ တႃႇတေတေႃႇပၼ်ၵႂႃႇၶိုၼ်းၼႆႉ ၵူၼ်းမႂ်ႇဢၼ်ၸိူဝ်းၽႅဝ်ဝႆႉယူႇၼႂ်းဢႃႇၼႃႇၸၵ်ႉထႆးၶႃႈၼႃႇ ဢၼ်ၸိူဝ်းၽႅဝ်ဝႆႉၼႂ်းၸိုင်ႈမိူင်းထႆးၼၼ်ႉ မီးသုၼ်ႇလႆႈလဝ်ႈယွၼ်း တႃႇတူဝ်ၵဝ်ႇလႆႈမီးဝႂ်ႁဵတ်းၵၢၼ် ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းပၵ်းပိူင်ၶဝ်ၼၼ်ႉၶႃႈၼႃႇ လဝ်ႈယွၼ်းလႆႈယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ပိုၼ်ၽၢဝ်ႇမႃးၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ယဝ်ႉၵေႃႈ ပၢင်လိူၵ်ႈတင်ႈပီ 2025 ဢၼ်တေၸတ်းႁဵတ်းၵႂႃႇၼႂ်းလိူၼ်တီႇသႅမ်ႇပႃႇၼႆႉ ယွၼ်ႉပိူဝ်ႈဝႃႈ ၵၢၼ်မိူင်းလႄႈ တေလႆႈဝႃႈ ပၢႆးလႅင်းမိူင်းၶႃႈၼေႃႈ ဢၼ်ပဵၼ်ပိုၼ်ႉတီႈမၢင်တီႈမၢင်တၢင်း ဢမ်ႇပႆႇၵတ်းယဵၼ်လႆႈၸိူဝ်းၼၼ်ႉ ၼင်ႇႁိုဝ် ပီႈၼွင်ႉၵူၼ်းမိူင်းၵူႈတီႈၵူႈတၢင်း တေၶဝ်ႈထိုင်လႆႈပၢင်လိူၵ်ႈတင်ႈၼၼ်ႉ ၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈၶဝ် ပၼ်ၶႂၢင်ႉလႄႈ ပၼ်သုၼ်ႇတိုဝ်ႉတၢင်း ၼေႃႇတႅၼ်းၽွင်းၶဝ်ၸိူဝ်းၼႆႉ ႁႃသဵင်လႆႈၶႃႈ။ ၼိူဝ်သူဝ်ႇသျႄႇမီႇတီႇယႃႇၸိူဝ်းၼႆႉ ဢမ်ႇဝႃႈပဵၼ် ၾဵတ်ႉသ်ပုၵ်ႉ တိၵ်ႉတွၵ်ႉ ဢၼ်ႁဝ်းၸႂ်ႉတိုဝ်းသဵင်ႈသဵင်ႈၸိူဝ်းၼႆႉၶႃႈၼေႃႈ မီးသုၼ်ႇပိုၼ်ၽၢဝ်ႇလႆႈၼႂ်းၸိူဝ်းၼႆႉ ဝႃႈၼႆၶႃႈ။ ယဝ်ႉၵေႃႈ ပႃးတင်းၼႂ်းငဝ်းႁၢင်ႈသဵင်ၶႃႈၼႃႇ ၼႂ်းထီႇဝီႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ဢမ်ႇဝႃႈ တေမီးၶျႅၼ်ႇၼႄႇသင်လၢႆလၢႆၸိူဝ်းၼၼ်ႉၵေႃႈ ၶဝ်တေပိုၼ်ၽၢဝ်ႇဢွၵ်ႇမႃးပႃး မိူၼ်ၸိူင်ႉၼင်ႇဝႃႈ ၼေႃႇတႅၼ်းၽွင်းၵေႃႉလႂ် လႆႈၸႂ်ႁူၺ်ႈတုမ် သူၼ်းတုမ်ၸိူင်ႉႁိုဝ်ၼႆၵေႃႈ မီးသုၼ်ႇတိုဝ်ႉတၢင်း ထၢႆႇဝီႇတီႇဢူဝ်ႇ လၢတ်ႈလွင်ႈတူဝ်ၵဝ်ႇ လၢတ်ႈလွင်ႈယိူင်းဢၢၼ်းပႃႇတီႇတူဝ်ၵဝ်ႇႁေ ႁူၺ်ႈသူၼ်းတုမ်ၵူၼ်းမိူင်းလႆႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ထႅင်ႈၶၢဝ်ႇႁူဝ်ၼိုင်ႈ ႁဝ်းၶႃႈတေလႆႈႁၼ် ဢၼ်မိူၼ်တၢင်ႇမိူင်းမႃးၼၼ်ႉၶႃႈၼႃႇ။ ၼေႃႇတႅၼ်းၽွင်းၸိူဝ်းၼႆႉ မီးသုၼ်ႇလႆႈမႃးသူၼ်းတုမ်ပီႈၼွင်ႉၵူၼ်းမိူင်း ဢမ်ႇၸႂ်ႈဝႃႈမႃးၽႅဝ်မႃးယူႇၽၢႆႇၼႃႈႁဝ်းၵူၺ်းၶႃႈ။ ႁဝ်းၶႃႈတေလႆႈႁၼ် ဢမ်ႇဝႃႈၼႂ်းသူဝ်ႇသျႄႇမီႇတီႇယႃႇၸိူဝ်းၼႆႉၵေႃႈ ႁဝ်းၶႃႈတေလႆႈႁၼ်မႃးၶႃႈၼႃႇ။ ၼႂ်းၶၢဝ်းတၢင်းဢမ်ႇႁိုင်ၼႆႉၵေႃႈ တေလႆႈႁၼ်ဢဝ်ၶႃႈၼေႃႈ။ ၼႂ်းမိူၼ်ၸိူင်ႉၼင်ႇၼႂ်းပႃႇတီႇတႆးႁဝ်းၶႃႈၵေႃႈ ပႃႇတီႇသိူဝ်ၽိူၵ်ႇ တေဢွၵ်ႇမႃးသူၼ်းတုမ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈတေလႆႈထွမ်ႇၵႂႃႇၸွမ်းၵၼ်ၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၼႆႉၵူၺ်းၶႃႈ။ ၵိုတ်းထႅင်ႈႁူဝ်ၼိုင်ႈ ယွၼ်းလၢတ်ႈဝႆးဝႆးႁေၶႃႈၼေႃႈ။ ၼႂ်းမိူင်းတႆးပွတ်းၸၢၼ်း ၸႄႈဝဵင်းမိူင်းပၢႆးၼႆႉၶႃႈၼႃႇ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း ၼႂ်းဝၼ်းထီႉ 7 လႄႈ ဝၼ်းထီႉ 8 ပူၼ်ႉမႃး 2 ဝၼ်းၼႆႉၶႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၵေႃႈမီး ဢဝ်ၽေးမၢၵ်ႇလူင်ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ၼႆႉၵေႃႈပဵၼ် တေလႆႈဝႃႈ တၢင်းယၢပ်ႇၽိုတ်ႇ ပီႈၼွင်ႉၵူၼ်းမိူင်း ဢၼ်ဢမ်ႇၸၢင်ႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉ ဢၼ်လႆႈႁူပ်ႉ